ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆႉၶႃႈၼေႃႈ ၸိူဝ်းၶဝ်ႈမႃးတူၺ်းၼႂ်းၶလိပ်ႉၼႆႉၶႃႈၼေႃႈ SKL ဝီႇတီႇဢူဝ်ႇ ၶျႅၼ်ႇၼႄႇၼႆႉၶႃႈၼေႃႈ ယူႇထုပ်ႉၼႆႉၶႃႈၼေႃႈ။ ဢေႃႈၶႃႈ မီးၵူၼ်းၶွမ်းမႅၼ်ႉထၢမ်ၶႃႈႁဝ်းမႃးဝႃႈ ၸွႆႈႁဵတ်းလူင်းၼႄၼႆႉၶႃႈၼေႃႈ လူင်းလိၵ်ႈတႆးၼႆႉၶႃႈၼေႃႈ ၼႂ်းႁူဝ်ဝေႇၼႆႉၶႃႈၼေႃႈ Y6s ၼႆႉၶႃႈၼေႃႈ လူင်းဢမ်ႇလႆႈၼႆႉၶႃႈဝႃႈၼေႃႈ။ ဢေႃႈၶႃႈ ၸိူဝ်းမိူဝ်ႈၺႃးမိူဝ်ႈၶႃႈႁဝ်းမီးၶိူင်ႈမၼ်းယူႇလႄႈၼႆႉၶႃႈၼေႃႈ ၵေႃႈတေမႃးသႂ်ႇၸၢမ်းႁဵတ်းၼႄပီႈၼွင်ႉၶဝ်ၼႆႉၶႃႈၼေႃႈ။ ဢၼ်ၼႆႉပဵၼ်ႁူဝ်ဝေႇၼႆႉၶႃႈၼေႃႈ Y6s ၼႆႉၶႃႈၼေႃႈ။ ဢၼ်ၼႆႉၶႃႈ မႃးတီႈ about phone ၼႆႉ တၢင်းတႂ်ႈၼႆႉၶႃႈၼေႃႈ ရပူပ်ႉၼႆႉၶႃႈၼေႃႈ မႃးတီႈ about phone ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ႁူဝ်ဝေႇၼႆႉၶႃႈၼေႃႈ Y6s ၼႆႉၶႃႈၼေႃႈ JAT-L29 ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ်ၾူၼ်းလုၼ်ႈမႂ်ႇ တိုၵ်ႉဢွၵ်ႇမႃးမႂ်ႇမိူၼ်ၵၼ်ၼႆႉၶႃႈၼေႃႈ ၼႂ်းပီ 2019 ၼႆႉၵူၺ်းၼႆႉၶႃႈၼေႃႈ။ ဢၼ်ၼႆႉတေပဵၼ် ဢႅၼ်ႇတရွႆႉ ဝႃႇသျိၼ်ႇ 9 ၼႆႉၶႃႈၼေႃႈ။ ပေႃးဝႃႈ ဝႃႇသျိၼ်ႇ 9 ၼႆႉၼႆႉၶႃႈၼေႃႈ ၵေႃႈ မၼ်းပႃးလိၵ်ႈတႆးမႃးယူႇယဝ်ႉၼႆႉၶႃႈၼေႃႈ ၼႂ်းၶိူင်ႈမၼ်းၼႆႉၶႃႈၼေႃႈ လိၵ်ႈတႆး ယူႇၼီႇၶူတ်ႉ ၼၼ်ႉၶႃႈၼႃႇ။ ၵေႃႈဢၼ်ၼႆႉၶႃႈၼေႃႈ CPU တေပဵၼ် MTK ၼႆႉၶႃႈၼေႃႈ MT6765 ၼႆႉၶႃႈၼေႃႈ ရႅမ်း 3 ရွမ်း 64 ၵိၵ်ႉ ၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈဢွၵ်ႇမႃးမိူဝ်ႈ 5 ၵုမ်ႇၽႃႇၼႆႉၶႃႈၼေႃႈ မိူဝ်ႈဝၼ်းထီႉ 5 ၾႅပ်ႉဝႃႇရီႇ ၼႆႉၶႃႈၼေႃႈ 2020 ၼႆႉၶႃႈၼေႃႈ။ ဢၼ်ၼႆႉ ဢပ်ႉတဵတ်ႉလႃႈသုတ်းၼႆႉၶႃႈၼေႃႈ ဢပ်ႉတဵတ်ႉပဵၼ်ဢၼ်ၵမ်းလိုၼ်းသုတ်းသေပိူၼ်ႈယဝ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ သင်ၸိူဝ်ႉဝႃႈပီႈၼွင်ႉၶဝ်သိုဝ်ႉၵွၼ်ႇၼႃႈၼၼ်ႉၼႆႉၶႃႈၼေႃႈ ပဵၼ် ဢႅၼ်ႇတရွႆႉ 8 ဝႃႈ 7 ဝႃႈ ၸိူဝ်းၼႆႉၼႆႉၶႃႈၼေႃႈ ၵေႃႈဢပ်ႉတဵတ်ႉႁႂ်ႈမၼ်းပဵၼ် ဢႅၼ်ႇတရွႆႉ 9 သေၼႆႉၶႃႈၼေႃႈ။ ဢႅၼ်ႇတရွႆႉ 9 ၵႃႈႁိုဝ်ၵေႃႈယဝ်ႉၼႆႉၶႃႈၼေႃႈ တီႈဢွၵ်ႇမႃးမႂ်ႇလႃႈသုတ်းၼႆႉၶႃႈၼေႃႈ တီႈႁႂ်ႈႁဝ်းၶႃႈဢပ်ႉတဵတ်ႉလႆႈၼႆႉၶႃႈၼေႃႈ။ ဢေႃႈၶႃႈ ၶဝ်ႈၵႂႃႇတူၺ်းတီႈၼႂ်း ယူႇထုပ်ႉ ၼႆႉၶႃႈၼေႃႈ ယွၼ်ႉပိူဝ်ႈဝႃႈ ၼႂ်း ဢႅၼ်ႇတရွႆႉ ဝႃႇသျိၼ်ႇ 9 ၼႆႉၼႆႉၶႃႈၼေႃႈ ၵေႃႈလိၵ်ႈတႆးပႃးမႃးယူႇယဝ်ႉၼႆႉၶႃႈၼေႃႈ။ ၶႃႈတေၶဝ်ႈၵႂႃႇတူၺ်းၼႂ်း SKL ဝီႇတီႇဢူဝ်ႇ ၼႆႉၶႃႈၼေႃႈ ယူႇထုပ်ႉၶွင်ၶႃႈၼႆႉၼႆႉၶႃႈၼေႃႈ တႅမ်ႈလိၵ်ႈတႆးဝႆႉၼၼ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈလိၵ်ႈတႆးမၼ်းပႃးမႃးၸွမ်းယူႇယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၶႃႈၼေႃႈ လၢႆးၸတ်းၵၢၼ် ဢၢႆႇၶွၼ်ႇ ၼႂ်းၼႃႈၶွမ်းၼႆႉၶႃႈၼေႃႈ ၸိူဝ်းၼႆႉၵေႃႈတေမီးၼႆႉၶႃႈၼေႃႈ လၢႆးသႂ်ႇလိၵ်ႈတႆးၼႆႉၶႃႈၼေႃႈ တူဝ်မႄႈလိၵ်ႈတႆး လိၵ်ႈထႆးၼႆႉၶႃႈၼေႃႈ။ ဢေႃႈၶႃႈ ၸိူဝ်းၼႆႉၵေႃႈ ဢၢၼ်ႇလိၵ်ႈတႆးလႆႈၵူႈတူဝ်ယဝ်ႉၼႆႉၶႃႈၼေႃႈ ဢမ်ႇမီးလွင်ႈယၢပ်ႇသင်ၼႆႉၶႃႈၼေႃႈ ဢမ်ႇဝႃႈၼႂ်း ၾဵတ်ႉပုၵ်ႉ ၼႂ်းလၢႆးၼႆႉၶႃႈၼေႃႈ ဢၢၼ်ႇလႆႈၼႆႉၶႃႈၼေႃႈ။ ဢေႃႈၶႃႈ ပေႃးၸိူင်ႉၼႆၼႆႉၶႃႈၼေႃႈ ႁဝ်းၶႃႈၵေႃႈလူဝ်ႇၸၼ်ဢဝ်ၶီးပွတ်ႉၼႂ်း ဢႅပ်ႉသတူဝ်း သေမႃးၸႂ်ႉၵူၺ်းၼႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းပႃးမႃးယူႇယဝ်ႉၼႆႉၶႃႈၼေႃႈ။ ၵူၺ်းၵႃႈ ဢၼ်ၼႆႉၶႃႈၵေႃႈယူႇတီႈမိူင်းထႆးၼႆႉၶႃႈၼေႃႈ ယွၼ်ႉပိူဝ်ႈၼၼ်ၼႆႉၶႃႈၼေႃႈ မၼ်းၵေႃႈ ပေႃးၸႂ်ႉ ယူႇၼီႇၶူတ်ႉ ၼႆႉ မၼ်းၵေႃႈတေၸႂ်ႉလႆႈၵူႈတီႈၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇၵူၼ်းမိူင်းမၢၼ်ႈတႄႉၵေႃႈ ဢမ်ႇႁူႉၼႆႉၶႃႈၼေႃႈ ႁဝ်းၶႃႈ ၵမ်ႈၽွင်ႈၼႆႉ ၶဝ်တင်ႈ ယူႇတီႈၵူၼ်းၸႂ်ႉၽူၼ်းမၼ်းထႅင်ႈၵမ်းၼႆႉၶႃႈၼေႃႈ။ ႁဝ်းၶႃႈၵေႃႈ ပေႃးဝႃႈလဵၼ်ႈၼႂ်း ၾဵတ်ႉပုၵ်ႉ ၼႂ်းလၢႆး ဝႃႈၸိူင်ႉၼႆ သင်ၸိူဝ်ႉဝႃႈ ၶႃႈၶဝ်တႅမ်ႈပဵၼ်လိၵ်ႈတႆး ယူႇၼီႇၶူတ်ႉ ၼႆၵေႃႈ မၢင်ပွၵ်ႈ သၢပ်ႉဝႃႇၶွင်မိူင်းမၢၼ်ႈၼႆႉၶႃႈၼေႃႈ သၢပ်ႉဝႃႇၼႆႉၶႃႈၼေႃႈ သၢပ်ႉဝႃႇတၢင်းဢိၼ်ႇထိူဝ်ႇၼႅတ်ႉ ၶွင်မိူင်းမၢၼ်ႈၼႆႉ မၼ်းတေလႅၵ်ႈလၢႆႈပိၼ်ႇပဵၼ် 4G သေ ႁႂ်ႈဢၢၼ်ႇလႆႈၵၼ်တင်းမိူင်းၼႆႉၶႃႈၼေႃႈ။ ႁဝ်းတႅမ်ႈ ယူႇၼီႇၶူတ်ႉၵႂႃႇ ၶဝ်ၵေႃႈလႅၵ်ႈလၢႆႈပဵၼ် 4G သေဢၢၼ်ႇၼႆႉၶႃႈၼေႃႈ။ ပေႃးၶဝ်ႁဵတ်းၸိူင်ႉၼၼ်ႁႂ်ႈဢၢၼ်ႇၵႂႃႇၼႆ ၶဝ်ၵေႃႈဢမ်ႇႁူႉဝႃႈ ဢၼ်လႂ်ပဵၼ် ယူႇၼီႇၶူတ်ႉ ဢၼ်လႂ်ပဵၼ် 4G ၼႆၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၼ်းၵေႃႈဢၢၼ်ႇလႆႈၵၼ်မူတ်းၼႆၶႃႈၼေႃႈ။ မၼ်းတေႁဵတ်းႁႂ်ႈပွင်ႇၵၼ်ၵႂႃႇႁင်းၵူၺ်းယူႇၼႆၶႃႈၼေႃႈ။ ၵူၼ်းၼႂ်းမိူင်းမၢၼ်ႈ ၵမ်ႈၽွင်ႈၸႂ်ႉ ယူႇၼီႇၶူတ်ႉ ၵမ်ႈၽွင်ႈၸႂ်ႉ 4G ၵူၺ်းၵႃႈ မၼ်းႁဵတ်းႁႂ်ႈဢၢၼ်ႇပွင်ႇၵၼ်လႆႈ ယွၼ်ႉပိူဝ်ႈသၢပ်ႉဝႃႇမၼ်းပိၼ်ႇပၼ်ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇပေႃးၸႅင်ႈလႅင်းလီၼႆၶႃႈၼေႃႈ။ ၸၢမ်းတူၺ်းႁင်းၽႂ်ႁင်းမၼ်းၼႆၶႃႈၼေႃႈ။ တွၼ်ႈတႃႇ Y6s ၼႆႉ တီႈတႄႉၵေႃႈ ပေႃးပဵၼ် ဢႅၼ်ႇတရွႆႉ ဝႃႇသျိၼ်ႇ 9 ၼႆၶႃႈၼေႃႈ ပႃးမႃးလိၵ်ႈတႆး ၽွမ်ႉၸွမ်းၵမ်းလဵဝ်ၼႆၶႃႈၼေႃႈ ဢမ်ႇယၢပ်ႇသင်ၼႆၶႃႈၼေႃႈ။ ၵေႃႈၵႂႃႇၸၼ်ဢဝ် ၶီးပွတ်ႉၼႆၶႃႈၼေႃႈ ၼႂ်း ဢႅပ်ႉသတူဝ်း ၼႆၶႃႈၼေႃႈ သျၢၼ်းသတႄႉ ၶီးပွတ်ႉ ၼႆၶႃႈၼေႃႈ SHAN ၼႆၶႃႈၼေႃႈ သျၢၼ်းသတႄႉ ၶီးပွတ်ႉ ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၼႃႈတႃတေပဵၼ်ၸိူင်ႉၼႆဝႆႉၼႆၶႃႈၼေႃႈ။ ၵေႃႈၸၼ်ဢဝ်တီႈၼႆႈၼႆၶႃႈၼေႃႈ။ ပေႃးၸၼ်ဢဝ်ယဝ်ႉ တူဝ်လီငၢမ်းၼႆၶႃႈ ၵေႃႈႁဝ်းၶႃႈၵေႃႈမႃးပိုတ်ႇတီႈၼႆႈၼႆၶႃႈၼေႃႈ ဢူဝ်ႇပႅၼ်ႇ ၼႆၶႃႈၼေႃႈ။ ပေႃးမႃးတီႈၼႆႈၼႆ ႁဝ်းၶႃႈၵေႃႈတေမႃးတီႈ ဢႅၼ်ႇဢေးပိူဝ်ႇ ၶီးပွတ်ႉ ၼႆၶႃႈၼေႃႈ။ ဢႅၼ်ႇဢေးပိူဝ်ႇ ၶီးပွတ်ႉ ၵေႃႈၵႂႃႇပိုတ်ႇၶီးပွတ်ႉဢွၼ်တၢင်းၵွၼ်ႇၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးပိုတ်ႇတီႈ သျၢၼ်းသတႄႉ ၶီးပွတ်ႉ သျၢၼ်းသတႅၼ်ႇတၢတ်ႉ ၶီးပွတ်ႉ ၼႆၶႃႈၼေႃႈ။ ဢမ်ႇၸႂ်ႈ သျၢၼ်းသတႄႉ ၼႆၶႃႈ သျၢၼ်းသတႅၼ်ႇတၢတ်ႉ ၶီးပွတ်ႉ ႁဝ်းၶႃႈၵေႃႈတဵၵ်းပိုတ်ႇႁႂ်ႈမၼ်းသွမ်ႇသွမ်ႇဝႆႉ ဢူဝ်ႇၶေႇ ၼႆၶႃႈၼေႃႈ။ တူၵ်းလူင်းတီႈၼႆႈၶႃႈၼေႃႈ။ ဢူဝ်ႇၶေႇ ဢဝ် ဢဝ် ႁဵတ်းသင်လႄႈ မၼ်းပၼ်ပိုတ်ႇၼႆၶႃႈၼေႃႈ။ ႁဵတ်းသင်လႄႈ မၼ်းပၼ်ပိုတ်ႇၼႆၶႃႈ။ သျၢၼ်းသတႄႉ ၶီးပွတ်ႉ ၼႆၶႃႈၼေႃႈ။ တဵၵ်းတီႈၼႆႈၼႆၶႃႈၼေႃႈ။ ဢေႃႈၶႃႈ တီႈ ၶျူး ၶီးပွတ်ႉ တီႈၼႆႈၶႃႈၼေႃႈ။ လိူၵ်ႈပဵၼ် သျၢၼ်းသတႅၼ်ႇတၢတ်ႉ ၶီးပွတ်ႉ ၼႆၶႃႈ။ ယဝ်ႉၵေႃႈ ဢႅၼ်ႇဢေးပိူဝ်ႇ ၶီးပွတ်ႉ တီႈၼႆႈၼႆႉၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ဢူဝ်ႇၶေႇ။ တူၺ်းမိူၼ်ဝႃႈ တီႈၼႆႈၼႆႉ မၼ်းဢမ်ႇပၼ်ႁဝ်းၶႃႈလႅၵ်ႈလၢႆႈ ၶီးပွတ်ႉၼႆၶႃႈၼေႃႈ။ ယဝ်ႉၵေႃႈ ထွၼ်ဢွၵ်ႇၵႂႃႇၶိုၼ်းၼႆၶႃႈၼေႃႈ။ ယဝ်ႉၵေႃႈ မႃးတီႈ select input language ၼႆၶႃႈၼေႃႈ။ ၵေႃႈမႃးပိၵ်ႉ ဢေႃႇတူဝ်ႇ တၢင်းၼိူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၸင်ႇၵွႆႈမႃးပိုတ်ႇတၢင်းတႂ်ႈၼႆႉၼႆၶႃႈၼေႃႈ။ ပိုတ်ႇထႆးၼႆၶႃႈၼေႃႈ၊ ပိုတ်ႇတႆးၼႆၶႃႈၼေႃႈ၊ ပိုတ်ႇမၢၼ်ႈပႃးၵေႃႈလႆႈၼႆၶႃႈၼေႃႈ၊ မျၢၼ်ႇမႃႇၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိုတ်ႇၸိူင်ႉၼင်ႇဢၼ်ႁဝ်းၶႂ်ႈလႆႈၶႂ်ႈတႅမ်ႈၼၼ်ႉၼႆၶႃႈၼေႃႈ။ ယဝ်ႉၵေႃႈ ၶဝ်ႈမႃးတီႈ ယူႇထုပ်ႉၵေႃႈလႆႈ ၼႂ်းမႅတ်ႉသဵၼ်ႇၵျႃႇ ဢမ်ႇၼၼ်ၵေႃႈ ၾဵတ်ႉပုၵ်ႉ လၢႆး တႅမ်ႈလႆႈမူတ်းၼႆၶႃႈၼေႃႈ။ ပေႃးမႃးတီႈၼႆႈ ႁဝ်းၶႃႈၵေႃႈ တဵၵ်းတီႈၼႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႅၼ်ႇၽိမ်းၵေႃႈ တေပဵၼ်ဢၼ်ၼႆႉၵႂႃႇၼႆၶႃႈၼေႃႈ။ ဢၼ်ၼႆႉ လိၵ်ႈမၢၼ်ႈၼႆၶႃႈၼေႃႈ။ သၢႆမၢဝ်း ဢေႃႈၶႃႈ ၸၢႆးသၢႆမၢဝ်းၼႆႉၵေႃႈ ဢၢၼ်ႇလႆႈၼႆၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ သင်ၸိူဝ်ႉဝႃႈ လိၵ်ႈတႆးၼႆၶႃႈၼေႃႈ။ ဢေႃႈ လိၵ်ႈဢင်းၵိတ်ႉ လိၵ်ႈတႆး ၸၢႆးၼႆၶႃႈၼေႃႈ။ ဢေႃႈၶႃႈ ဢၢၼ်ႇလႆႈလိၵ်ႈတႆးမူတ်းမူတ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ၼႆႉၵေႃႈ လႆႈဝႃႈပဵၼ်ဢၼ်ၸႂ်ႉလႆႈလီငၢမ်းၼႆၶႃႈၼေႃႈ။ ၸၼ်ဢဝ်ၶီးပွတ်ႉမၼ်းၵူၺ်းၵေႃႈ လွၵ်းမိုဝ်းၵူၺ်းၵေႃႈ ၸႂ်ႉလႆႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇလိၵ်ႈတႆးၼႂ်းႁူဝ်ဝေႇၼႆၶႃႈၼေႃႈ Y6s ၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မီးတိုဝ်ႉတၢင်းလႆႈလႆႈမႃး ၸၢမ်းတူၺ်းၼႄပီႈၼွင်ႉၶဝ်ၼႆၶႃႈၼေႃႈ။ သင်ၸိူဝ်ႉၽႂ်ၶဝ်ႈမႃး ယႃႇလိုမ်းတဵၵ်းတိတ်းတၢမ်း တဵၵ်းလၢႆႉ တဵၵ်းသျႄးပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ ပေႃးမီးၶၢဝ်းယၢမ်းတၼ်းၼႆၵေႃႈ တေႁဵတ်းၶလိပ်ႉၶိုၼ်ႈမႃးပၼ်ပီႈၼွင်ႉၶဝ်ထႅင်ႈ တင်းၼမ်တင်းလၢႆယူႇၼႆၶႃႈၼေႃႈ။ ယႃႇလိုမ်းပၼ်ဢဵၼ်ပၼ်ႁႅင်းသေၵမ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။